ၵႃႇရဝ ဝႆႈသႃထိုင် ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇမႁႃႇဝိသၼု ၸဝ်ႈသြႃႇလူင်ပၢင်ႇ သေႃးပၼၽိၵ်ႉၶု ၸဝ်ႈသင်ႇၶႃႇႁဝ်းၶဝ်ၼႆႉ ၵူႈၸဝ်ႈၵူႈပႃး မႂ်ႇသုင်ၵတ်းယဵၼ်ထိုင် ယေႃးၵီႇ ၸၢႆးယိင်းႁဝ်းၶဝ် ၵေႃႉၵေႃႉၼေႃႈ။ မိူဝ်ႈၼႆႉႁဝ်းၵေႃႈလႆႈ ၸႅတ်ႈတြႃးၼႃႇ မိူဝ်ႈဝႃးႁႂ်ႈမိူဝ်ႈၼႆႉ လႆႈၸႅတ်ႈတြႃး ႁွင်ႉဝႃႈ သူင်ႇဢႃႇရူမ်ႇ သူင်ႇဢႃႇရူမ်ႇ သူင်ႇတြႃး တီႈလၢႆဝၼ်းပူၼ်ႉမႃးၼၼ်ႉ ႁဝ်းလႆႈထူပ်းၸိူင်ႉႁိုဝ် လႆႈပဵၼ်ၸိူင်ႉႁိုဝ် ၼႂ်းတူဝ်ႁဝ်းပဵၼ်ၸိူင်ႉႁိုဝ် ၼႂ်းၸႂ်ႁဝ်းပဵၼ်ၸိူင်ႉႁိုဝ် သမ်ႉပေႃးဝႃႈ ၼႂ်းတူဝ်ႁဝ်း ပေႃးပဵၼ်မႃးသေမဵဝ်းမဵဝ်း ႁဝ်းသမ်ႉႁဵတ်းႁိုဝ် တီႈမၼ်း ၼႂ်းၸႂ်ႁဝ်းပဵၼ်ဢၼ်ၼၼ်ႉပဵၼ်ဢၼ်ၼႆႉမႃး ၸႂ်ဝူၼ်ႉၸႂ်လီ ၸႂ်ဢမ်ႇလီၵိူတ်ႇၶိုၼ်ႈမႃးၼႆႉ ႁဝ်းသမ်ႉႁဵတ်းႁိုဝ်ႁင်းမၼ်း ဢၼ်ၼၼ်ႉဝႃႈ သူင်ႇတြႃးၼႆႉ သူင်ႇထမ်ႇမ သူင်ႇဢႃႇရူမ်ႇၼႆႉၵေႃႈလႆႈ။ တွၼ်ႈတႃႇသင်ၼႆႉ တွၼ်ႈတႃႇႁႂ်ႈႁူႉဝႃႈ ႁဝ်းၼႆႉ ၽိုၵ်းၵျၢင်ႉၵမ် တိုဝ်းၵမ် ပတိပတ်ႉယူႇၼႆႉ ၸွင်ႇမၼ်းၶဝ်ႈလွၵ်းၶဝ်ႈလၢႆး ၸွင်ႇမၼ်းထုၵ်ႇ ၸွင်ႇမၼ်းမႅၼ်ႈ။ ႁဝ်းၵေႃႈလႆႈသူင်ႇဢႃႇရူမ်ႇၼေႃႈ လႆႈသူင်ႇတြႃးၵႂႃႇယဝ်ႉၼႆႉ ၵေႃႈ သူင်ႇယဝ်ႉၼႆႉၵေႃႈ ႁဝ်းတေႁူႉဝႃႈ ၶေႃႈ တီႈဢၼ်မၼ်းပဵၼ်ၼၼ်ႉ မီးၸိူင်ႉႁိုဝ်ပွင်ႇ ၼႂ်းတူဝ်ၼႂ်းၸႂ်ႁဝ်းၼႆႉ သမ်ႉ ႁဝ်းသမ်ႉ ႁဵတ်းထုၵ်ႇႁဵတ်းမႅၼ်ႈ ယူႇႁႃႉၼႆႉ ႁဝ်းတေလႆႈႁူႉၸိူင်ႉၼၼ်ၼႃႇ။ ပေႃးႁူႉၼႆၵေႃႈ သိုပ်ႇၼႆႉၵႂႃႇၼႆႉ ႁဝ်းၵေႃႈမႃးၼင်ႈတိုဝ်းၵမ်ၵႂႃႇ ၼင်ႇတီႈဢၼ် ၸဝ်ႈၶူးလူင် ၸဝ်ႈမႁႃႇဝိသုၼု လႆႈသွပ်ႇၸႅတ်ႈတြႃးပၼ် လႆႈၵႄႈၶႆပၼ် ၵေႃႉလႂ်ၵေႃႉၼၼ်ႉ ၵေႃႉလႂ်ၵေႃႉၼၼ်ႉ ၵွပ်ႈဝႃႈ ဢႃႇရူမ်ႇၶွင် ၵူႈၵေႃႉၵေႃႉ တီႈပေႃႇပုတ်းပဵၼ်မႃး ၼႂ်းၶၢဝ်းယၢမ်းတီႈႁဝ်းၼင်ႈပတိပတ်ႉထမ်ႇမၼႆႉ မၼ်းၵေႃႈဢမ်ႇမိူၼ်ၵၼ်။ မၢင်ၵေႃႉပဵၼ်မဵဝ်းၼၼ်ႉ မၢင်ၵေႃႉပဵၼ်မဵဝ်းၼႆႉ မၼ်းပိူင်ႈၵၼ်ဝႆႉ။ ၵွပ်ႈၼၼ်လႄႈ တေလႆႈၸႅတ်ႈၵေႃႉလႂ်ၵေႃႉၼၼ်ႉၼႃႇ မၼ်းၸင်ႇၵွႆႈႁဵတ်းႁႂ်ႈႁဝ်း ၶဝ်ႈၸႂ်တူဝ်ၵဝ်ႇ။ ၵွပ်ႈဝႃႈႁဝ်းထွမ်ႇပိူၼ်ႈသေၼႆႉ မၼ်းပဵၼ်မိူၼ်ၼင်ႇႁဝ်းၼႆႉ မၼ်းဢမ်ႇပဵၼ်လႆႈၼႃႇ။ ၵွပ်ႈဝႃႈပဵၼ်ၶွင်ၽႂ်ၶွင်မၼ်းၼႃႇၼႃႇ တြႃးၼႆႉၵေႃႈပဵၼ်ၶွင်ၽႂ်ၶွင်မၼ်းၼႃႇ မၼ်းပေႃႇၽႂ်ပေႃႇမၼ်း မၼ်းၵိူတ်ႇၼႂ်းတူဝ်ၼႂ်းၸႂ်ၶွင်ၽႂ်ၶွင်မၼ်းၼႆႉ မၼ်းတေဢမ်ႇမိူၼ်ၵၼ်။ လႄႈၵေႃႈ ႁဝ်းႁမ်ႉၵႂႃႇႁဵတ်းဢီႈသင်မၼ်း ၵႂႃႇႁဵတ်းႁိုဝ်မၼ်း တီႈမၼ်းၵိူတ်ႇၶိုၼ်ႈမႃး ပဵၼ်ၶိုၼ်ႈမႃးၼၼ်ႉၼႆႉ ဢၼ်ၼၼ်ႉၵေႃႈ မၢင်ၵေႃႉၵေႃႈတေႁဵတ်းဢမ်ႇမိူၼ်ၵၼ်။ မၢင်ၵေႃႉၵေႃႈတေပၢႆႈ မၢင်ၵေႃႉတေႁၢႆႉ တေယုၵ်ႉ တေၼီၼႃႇ။ မၢင်ၵေႃႉၵေႃႈ တေဝူၼ်ႉပဵၼ်ဢၼတ်ႉတယူႇ၊ မၢင်ၵေႃႉၵေႃႈ ဢမ်ႇတၼ်းလႆႈဝူၼ်ႉ၊ ပွႆႇၸႂ်ႁႂ်ႈၶူင် ႁႂ်ႈသၢင်ႈ ႁႂ်ႈပုင်ႈ ႁႂ်ႈလႅၼ်ႈၵႂႃႇၸွမ်းမၼ်းယူႇမိူၼ်ၵဝ်ႇ။ ဢၼ်ၼၼ်ႉၵေႃႈ တေမီးၼႃႇ။ ၵွပ်ႈၼၼ်လႄႈ ပေႃးမႃးသူင်ႇဢႃႇရူမ်ႇ မႃးၸႅတ်ႈတြႃးၼႆႉ ပွင်ႇဝႃႈ ႁဵတ်းႁႂ်ႈမၼ်းၶဝ်ႈတီႈၶဝ်ႈတၢင်း။ ပွင်ႇဝႃႈ မိူဝ်ႈဝႃးလႄႈ မိူဝ်ႈၼႆႉၼႆႉ မႃးၸႅတ်ႈတြႃး မႃးသူင်ႇဢႃႇရူမ်ႇမႃးၼႆႉ ႁႂ်ႈမၼ်းၶဝ်ႈတီႈၶဝ်ႈတၢင်းသေၵဝ်ႇ။ မိူဝ်ႈဝႃး မိူဝ်ႈသိုၼ်း မိူဝ်ႈပႆႇလႆႈၸႅတ်ႈတြႃးၵေႃႈ မိူၼ်ၸိူင်ႉၼင်ႇ ႁဝ်းဝႃႈ တႆႇၸွမ်းသဵၼ်ႈတၢင်းၼႆႉၵေႃႈ ၶိုၼ်ႈၼိူဝ်သဵၼ်ႈတၢင်းၽွင်ႈ လူင်းၶၢင်ႈၶၢင်ႈတၢင်းၽွင်ႈ ၵိုတ်းၽွင်ႈ လိုဝ်ႈၽွင်ႈ ဢမ်ႇၼၼ်ၵေႃႈ လႅၼ်ႈၽွင်ႈ ဢမ်ႇၼၼ်ၵေႃႈ ပႆလွႆးလွႆးၽွင်ႈၼႆႉ မၼ်းတေဢမ်ႇမၢၼ်ႇၼၼ်ႉၼႃႇ။ ပေႃးဝႃႈႁဝ်းလႆႈမႃးၸႅတ်ႈတြႃး သူင်ႇတြႃးဝႃႈ ဢေႃႈ ဢႃႇရမ်ႇမၼ ဢႃႇရူမ်ႇတီႈမၼ်းၵိူတ်ႇၶိုၼ်ႈမႃး ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ပဵၼ်ၸိူင်ႉၼႆၼႆႉ ႁဝ်းၵေႃႈ လႆႈမွၵ်ႇလၢတ်ႈ တီႈၵၢင်ၸႂ် တီႈတူဝ်ႁဝ်းလႆႈႁူပ်ႉ လႆႈထူပ်း လႆႈႁၼ်သေၵေႃႈ သြႃႇၸဝ်ႈၶဝ်ၼႆႉၵေႃႈ ၵႄႈၶႆမွၵ်ႇၸီႉၼႄတၢင်းဝႃႈ ႁဝ်းႁဵတ်းၼၼ်ႁဵတ်းၼႆၼႆႉ။ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ သိုပ်ႇၼႆႉၵႂႃႇၼႆႉ ႁဝ်းတေ ၵျၢင်ႉၵမ်လႆႈလီၶိုၼ်ႈမႃးထႅင်ႈၼႆႉ ၵွပ်ႈဝႃႈႁဝ်းႁူႉလွၵ်းလၢႆး ႁဝ်းၶဝ်ႈၸႂ်လၢႆးၵႄႈလိတ်ႈမၼ်းယဝ်ႉၼႆႉ ထႅင်ႈၶိုင်ႈၼေႃႈ။ ႁဝ်းၵျၢင်ႉၵမ်ပတိပတ်ႉမႃးၵေႃႈ 6 ဝၼ်းၼႃႇ လႆႈၶိုင်ႈဢႃႉ ၵိုတ်းထႅင်ႈၶိုင်ႈၼိုင်ႈ 11 ဝၼ်းၼႆႉ ၵိုတ်းထႅင်ႈၶိုင်ႈ။ ၵေႃႈၸႂ်ႈဝႃႈ ၼႂ်းၵိုတ်းထႅင်ႈၶိုင်ႈၼႆႉ ယေႃးၵီႇႁဝ်းၶဝ်ၼႆႉ ၵေႃႈတေ ၶဝ်ႈၸမ်ၼႃႇ ၺၢၼ်ႇပိင်ႇၺႃႇၼၼ်ႉၵေႃႈ တေထၢင်ႇၸႅင်ႈၶိုၼ်ႈမႃး တေႁႅင်းယႂ်ႇမႃးၵူႈဝၼ်း ၵူႈဝၼ်းၼႃႇ။ ပေႃးဝႃႈၺၢၼ်ႇပိင်ႇၺႃႇႁဝ်းၼႆႉ ႁႅင်းယႂ်ႇမႃးၼႆ ဢတ်ႉတဢၼ်ဝႃႈၵေႃႈ မၼ်းတေထွႆၼႃႇ မၼ်းတေထွႆ မၼ်းငၢမ်ႇၵၼ်ၼႃႇ။ ပေႃးမုၼ်ထီး သြႃႇႁဝ်းၼႆႉၵေႃႈ ၶႂ်ႈႁေႃးမွၵ်ႇလၢႆႈတႃႇသေႇဝႃႈ ႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈၼေႃႈ။ ဢဝ်ပရမတ်ႉၼႆႉ မႃးႁဵတ်း မႃးလၢတ်ႈပဵၼ်ပၼ်ႇၺၢတ်ႈ ႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈဝႃႈ မိူၼ်ၵႂၢႆးတေႃးၵၼ်ၼႃႇ ၵႂၢႆးလမ်လႄႈ ၵႂၢႆးၽိူၵ်ႇတေႃးၵၼ်။ ႁႅင်းၵႂၢႆးၽိူၵ်ႇၼႆႉ မိူဝ်ႈၵေႃႇၸႃႉမၼ်းၼႃႇ မၼ်းတေမီးဢေႇ မီးလဵၵ်ႉ ဢမ်ႇပေႃးၼမ် ဢမ်ႇပေႃးမီးႁႅင်း။ ၵႂၢႆးလမ်ၼႆႉ မၼ်းဢတ်ႉတၵိလေႇသႃႇၼၼ်ႉ ႁႅင်းယႂ်ႇ။ ပေႃးဝႃႈ ဢမ်ႇၸႂ်ႉတၢင်းၶတ်းၸႂ်သေလႄႈ မေႃၽိုၵ်းမေႃဝၢင်းတိၵ်းတိၵ်းၼႆ ၸၢင်ႈၵၢၼ်ႉမၼ်းၼႃႇ ၸၢင်ႈၵၢၼ်ႉ ၵႂၢႆးလမ်ၼႆႉ ၸၢင်ႈၵၢၼ်ႉ ၵႂၢႆးၽိူၵ်ႇၼႆႉ ၸၢင်ႈၵၢၼ်ႉၵႂၢႆးလမ်ၼႆဝႃႈ။ ၵေႃႈလႄႈ ဝႆႉၵႃႈ ပေႃးဝႃႈ ႁဝ်းၼႆႉ ၽိုၵ်းႁႂ်ႈတိုၵ်းတေႃးယူႇတိၵ်းတိၵ်းၼႆ မၼ်းၵေႃႈတေၵႅၼ်ႇၶႅင်မႃးၼႃႇ။ ဢၼတ်ႉတဢၼ်ဝႃႈ တေၵႅၼ်ႇၶႅင်မႃး၊ သမ်ႇမႃႇတိတ်ႉထိဢၼ်ဝႃႈၵေႃႈ တေၵႅၼ်ႇၶႅင်မႃး။ ၵွပ်ႈသင်ဢၼ်ၼႆ ႁဝ်းႁဵတ်းဢမ်ႇလိုဝ်ႈဢမ်ႇယင်ႉလူး။ ဝီႇရိယေႇၼ တုၵ်ႉၶမၸ်ႉၸေႇတိ ၼႆႉ ပုတ်ႉထၸဝ်ႈၽြႃး ႁေႃးမွၵ်ႇလၢတ်ႈဝႆႉဝႃႈ ဝီႇရိယေႇၼ ဝႃႈ ဢဝ်တၢင်းၶတ်းၸႂ်ၼၼ်ႉ ပဵၼ်ငဝ်ႈတိုၼ်းလၢင်း ၶၢမ်ႇပိုၼ်ႉသေလႄႈၼႆႉ တုၵ်ႉၶ ဢၼ်ဝႃႈၼၼ်ႉ တုၵ်ႉၶ ဢၼ်ၶၢၼ်ၸႂ်ၼႂ်းတူဝ်ၼႂ်းၸႂ်ႁဝ်း ဢၼ်လႅၵ်ႈလၢႆႈလၢႆႈၶၢႆႉတႃႇသေႇ တင်းမူတ်းတင်းသဵင်ႈ တီႈဢမ်ႇၼိမ်သဝ်း တင်းမူတ်းတင်းသဵင်ႈၼၼ်ႉ မုၸ်ႉၸေႇတိ တေပူၼ်ႉလွတ်ႈလႆႈၼႆႉ တေၶၢမ်ႈပူၼ်ႉလႆႈၼႆႉ ပေႃးဝႃႈ ဢဝ်တၢင်းၶတ်းၸႂ် ႁဵတ်းဢမ်ႇလိုဝ်ႈဢမ်ႇယင်ႉ ၶၢဝ်းတၢင်း 1 ဝၼ်း 4 ၸူဝ်ႈမူင်း 8 ၸူဝ်ႈမူင်းၼႆႉ ၼိုင်ႈၵမ်းမႃး 2 ၸူဝ်ႈမူင်း 2 ၸူဝ်ႈမူင်းၼႆႉ ႁဵတ်းယူႇဢမ်ႇလိုဝ်ႈဢမ်ႇယင်ႉ ၶတ်းၸႂ်ႁႂ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶွင်ႁဝ်းၼၼ်ႉ ႁႂ်ႈမၼ်းႁၼ်ထၢင်ႇၸႅင်ႈ ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းၼႆႉ ဢၼ်ၼႆႉ တေႁဵတ်းႁႂ်ႈပူၼ်ႉလႆႈတုၵ်ႉၶ ၶၢမ်ႈပူၼ်ႉလႆႈတုၵ်ႉၶလႆႈၼႆႉ ပေႃးဝႃႈတေလႆႈမီးတၢင်းၶတ်းၸႂ်ၼႆႉ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်းၵေႃႈ လႆႈဝႃႈၶတ်းၸႂ်တႄႉတႄႉၼႃႇ။ 2 ၸူဝ်ႈမူင်း 2 ၸူဝ်ႈမူင်း ၵူႈဝၼ်း ၵူႈပွၵ်ႈ ၵူႈပွၵ်ႈၼႆႉ 4 ဝၼ်း သီႇပွၵ်ႈ 1 ဝၼ်းၼႃႇ ဝၼ်းသီႇပွၵ်ႈၼႃႇ ဝၼ်းသီႇပွၵ်ႈ သီႇပွၵ်ႈၼႆႉၵေႃႈ ဢမ်ႇမီးၽႂ်ၵၢၼ်ႉ ဢမ်ႇမီးၽႂ်ၶျေႃႉ ဢမ်ႇမီးၽႂ်ယွမ်း ဢမ်ႇမီးၽႂ်ပၢႆႈ ဢမ်ႇမီးၽႂ်ၼီ။ ဢၼ်ၼႆႉပွင်ႇဝႃႈ ႁဝ်းမီးတၢင်းၶတ်းၸႂ်တႄႉဢႃႈ။ ပေႃးမီးတၢင်းၶတ်းၸႂ်တႄႉၸိူင်ႉၼႆၼႆႉ ပွင်ႇဝႃႈ ပုတ်ႉထၸဝ်ႈႁေႃးဝႃႈ ၼိပ်ႉပႃႇၼသၼ်ႇတိၵေ ၼႆႉ ပွင်ႇဝႃႈ ၼိပ်ႉပၢၼ်ႇၼႃႇ မၼ်းယူႇၸမ်ၸမ်ၵူၺ်းၼႆႉ ယူႇၸမ်ၸမ်ၵူၺ်း။ ႁၼ်ၼႃႇဝႃႈ တၢင်းၵႂႃႇၼိပ်ႉပၢၼ်ႇၼၼ်ႉၼႃႇ ႁၼ်ဢၼတ်ႉတၵေႃႈ ႁၼ်တၢင်းၵႂႃႇၼိပ်ႉပၢၼ်ႇၼႃႇ။ ဝၢင်းဢတ်ႉတလႆႈၵေႃႈ ၼိပ်ႉပၢၼ်ႇပေႃႇၽုတ်းၵိူတ်ႇၶိုၼ်ႈမႃးယဝ်ႉ။ ၵွပ်ႈၼၼ်လႄႈ ႁဝ်းၶဝ်ႈၸႂ်ဝႃႈ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼၼ်ႉ တၢင်းၵတ်းယဵၼ် ဢၼ်မၼ်းႁႃၼႂ်းတူဝ်ၼႂ်းၸႂ်ႁဝ်းၼႆႉ ပဵၼ်သႃႇသၼႃႇတီႈ ဢဝ်တၢင်းၶတ်းၸႂ်သေ ပဵၼ်ငဝ်ႈတိုၼ်းလၢင်း ဢဝ်ၺၢၼ်ႇပိင်ႇၺႃႇၼၼ်ႉသေ ယၵ်ႉယဵမ်ႈတူၺ်းႁၼ် ဝၢင်းပႅတ်ႈ။ ဢၼ်ၼႆႉႁဝ်းဝႃႈ သႃႇသၼႃႇပုတ်ႉထၼႆႉ ၵေႃႈဝႃႈ ပေႃးႁဝ်းႁဵတ်းၸိူင်ႉၼၼ်ၼႆႉ တေႁွတ်ႈထိုင်ၵႂႃႇတီႈၵတ်းယဵၼ် တီႈၼိပ်ႉပၢၼ်ႇၼႆႉ။ ၼိပ်ႉပၢၼ်ႇၵေႃႈ လၢတ်ႈမႃးယူႇ ၵူႈမိူဝ်ႈၵူႈပွၵ်ႈဝႃႈ ၼိပ်ႉပၢၼ်ႇၼၼ်ႉၵေႃႈၼႆႉ ပဵၼ်တွၼ်ႈတႃႇၵူၼ်းမီးၸီႇဝိတသၢႆၸႂ်။ ဢမ်ႇၸႂ်ႈဝႃႈ တၢႆယဝ်ႉၼႆ ၸင်ႇလႆႈႁွတ်ႈၼိပ်ႉပၢၼ်ႇၼၼ်ႉ ဢမ်ႇၸႂ်ႈ။ မၼ်းမီးတီႈႁဝ်းႁဵတ်းလႆႈဢႃႈ၊ ပေႃးႁဵတ်းလႆႈၵေႃႈ ႁဝ်းလႆႈၼိပ်ႉပၢၼ်ႇ မိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်းဢႃႈ၊ ႁဵတ်းလႆႈမိူဝ်ႈလႂ်ၵေႃႈ လႆႈမိူဝ်ႈၼၼ်ႉၼႃႇ၊ ၵတ်းယဵၼ်မိူဝ်ႈၼၼ်ႉၼႃႇ။ လိုပ်ႈလမ်းဢတ်ႉတဢွၵ်ႇလႆႈမိူဝ်ႈလႂ်ၼႆၵေႃႈ ၼိပ်ႉပၢၼ်ႇၼႆႉ ၵိူတ်ႇၶိုၼ်ႈတီႈၼၼ်ႈၼႃႇ၊ တၢင်းၵတ်းယဵၼ် ဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈတီႈၼၼ်ႈၼႃႇ။ တၢင်းမုင်ႈမွင်း တီႈႁဝ်းႁဵတ်းတႃႇၼ သီႇလ ၽႃႇဝၼႃႇမႃး ၸဵမ်လႂ်လႂ်ၼႆၵေႃႈ တေႁွတ်ႈထိုင်ၼိပ်ႉပၢၼ်ႇ၊ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉ ဢမ်ႇၸႂ်ႈပဵၼ်မိူင်း ဢမ်ႇၸႂ်ႈပဵၼ်ၸၢတ်ႈၼႃႈ ပဵၼ်ၸၢတ်ႈၼႆႉၵမ်းလဵဝ်ဢႃႈ၊ ၸၢတ်ႈၼႆႉၵမ်းလဵဝ်။ တေဝႃႈ ပုတ်ႉထသႃႇသၼႃႇၼၼ်ႉၼႃႇ ဢဝ်တီႈဢၼ်ၶေႃႈမုင်ႈမွင်း တီႈဢၼ်မၼ်းဢမ်ႇႁၼ်တူဝ်ႁၼ်တိၼ် ယဝ်ႉၵေႃႈ မႃးပဵၼ်လွင်ႈတႄႉ ၸိုဝ်ႈတႄႉ ၸႂ်ႈတႄႉ မၢၼ်ႇတႄႉ တီႈဢၼ်မီးယူႇ မိူဝ်ႈလဵဝ်ၼႆႉ ပၸ်ႉၸုပၼ်ႇ မိူဝ်ႈလဵဝ်ၼႆႉၵမ်းလဵဝ်။ ဢၼ်ၼၼ်ႉဝႃႈပဵၼ်ပုတ်ႉထၽႃႇသႃႇ ပေႃးဝႃႈႁဝ်းၶဝ်ႈထိုင်လႆႈ ႁင်းႁဝ်းမိူဝ်ႈလဵဝ်ၼႆႉ လူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း ဢမ်ႇလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း ယူႇတီႈႁဝ်း ၵႂႃႇထုၵ်ႇမႅၼ်ႈသဵၼ်ႈတၢင်း သေလႄႈ မီးတၢင်းၶတ်းၸႂ်ၼႆႉ တၢင်းၶတ်းၸႂ်။ တၢင်းၶတ်းၸႂ်ၽြႃးပဵၼ်ၸဝ်ႈၼႆႉ ၵႃႈႁိုဝ်ၼႆ မိူဝ်ႈၶမ်ႈၶိုၼ်းလိုၼ်းသုတ်းဢႃႈ တီႈတေၸႅင်ႈၺၢၼ်ႇႁၼ်ထမ်း ပဵၼ်ပုတ်ႉထၶိုၼ်ႈမႃးၼႆႉ ႁူႉဝႃႈ မီးတၢင်းလဵဝ်ဢႃႈ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ဢဝ်သမႃႇထိၼမ်းၼႃႈမႃး ၶၢဝ်းတၢင်း 6 ပီၼႆႉ မၼ်းၵေႃႈလႆႈတၢင်းၵတ်းယဵၼ်ၼိမ်သဝ်းယူႇ။ ၵူၺ်းၵႃႈ ပေႃးဝႃႈဢႃႇရမ်ႇမၼ ပေႃႇၽုတ်းၶိုၼ်ႈမႃးတၢင်းတႃ ၵိလေႇသႃႇၵေႃႈ လႅၼ်ႈၵႂႃႇတၢင်းတႃ ၵျိူၵ်ႈၽွင်ႈ ဢမ်ႇၵျိူၵ်ႈၽွင်ႈ။ ပေႃးဝႃႈဢႃႇရမ်ႇမၼ ၵိူတ်ႇၶိုၼ်ႈမႃးတၢင်းႁူ လႆႈယိၼ်းသဵင်ၶိုၼ်ႈမႃး မၢင်ပွၵ်ႈၵေႃႈၵျိူၵ်ႈ မၢင်ပွၵ်ႈၵေႃႈဢမ်ႇၵျိူၵ်ႈၼႃႇ ဢတ်ႉတၵိလေႇသႃႇၵေႃႈ လႅၼ်ႈမႃးတၢင်းႁူထႅင်ႈ။ တၢင်းၶူႈလင် လႆႈသႅဝ်လႆႈဢၢႆ ပေႃးဢၢႆမဵၼ်ၵိူတ်ႇၶိုၼ်ႈမႃးၼႆ ဢတ်ႉတ ဢဝ်မႃးၽႃႁွမ်လေႃး တေႃးသသေ ဢွၵ်ႇမႃးဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၼႃႇ။ ပေႃးဝႃႈသႅဝ်ဢၢႆတီႈမၼ်းႁွမ် ဢတ်ႉတ ႁမ်ႉၽႃႁွမ်လေႃးၽသေ ဝႃႈၵျိူၵ်ႈၼႃႇ ၸူမ်းၼႃႇ ႁွမ်ၼႃႇ လႅၼ်ႈမႃးယူႇ။ ၵေႃႈၼႆ လိၼ်ႉႁဝ်းတီႈတိူဝ်ႉ ႁဝ်းလႅမ်ႈဢရသႃႇသင်ၵေႃႈယဝ်ႉၼႆ ပေႃးဝႃႈ ဢမ်ႇလီ ဢမ်ႇၵျိူၵ်ႈၼႆ ဢတ်ႉတ လႄႈ တေႃးသၼႆႉ ၽႃႁွမ်ၸွမ်းၵၼ်သေလႄႈ မႃးသၢင်ႈ မႃးဝူၼ်ႉ မႃးၶူင်ဝႃႈ ၵဝ်ၼႆႉ ဢတ်ႉတၵဝ် လေႃးၽ တေႃးသ ပွင်ႇဢမ်ႇၵျိူၵ်ႈၼႃႇ ဢမ်ႇၵျိူၵ်ႈ ဢမ်ႇလူဝ်ႇ ဢမ်ႇၶႂ်ႈလႆႈ လီမိူဝ်ႇၼႃႇ လီၸင်းၼႃႇ လီၸၢၼ်ႈၼႃႇ။ ၵေႃႈၼႆ ပေႃးဝႃႈ လႅမ်ႈလႄႈလႅမ်ႈ ဢရသႃႇ တီႈမၼ်းၶႅမ်ႉ တီႈမၼ်းလႅပ်ႈ တီႈမၼ်းဝၢၼ် ဢတ်ႉတၵေႃႈ ႁမ်ႉၵိူတ်ႇထႅင်ႈၵဝ်ႇ။ ဢတ်ႉတႁွင်ႉလေႃးၽမႃးသေၵေႃႈ မႃးၽႃႁွမ်ၸွမ်းၵၼ်သေၵေႃႈ ၵေႃႇၵိူတ်ႇပဵၼ်မႃး ပဵၼ်ဝႃႈ ၵဝ်ၵျိူၵ်ႈ ၵဝ်လူဝ်ႇ ၵဝ်ၶႂ်ႈလႆႈ ၵဝ်ၶႂ်ႈၵိၼ် ၸိူင်ႉၼႆၼႆႉ ပေႃးဝႃႈ မႃးတင်းဢတ်ႉတ ဢတ်ႉတ မႃးတင်းလေႃးၽ တေႃးသ မေႃးႁ ယူႇတႃႇသေႇၼႆႉ။ ၵေႃႈၼၼ်ႉလႄႈ ၽြႃးပဵၼ်ၸဝ်ႈ ၸင်ႇမႃးဢဝ်တႅပ်းတတ်းၸႂ်ဝႃႈ မီးၺၢၼ်ႇပိင်ႇၺႃႇမႆႈလူးၼႃႇ တေပႆႇလႆႈၸၢမ်းတူၺ်းၼႆႉ ပုတ်ႉထၸဝ်ႈၼႆႉ ဢဝ်ၺၢၼ်ႇပိင်ႇၺႃႇသေၵေႃႈ ၼင်ႈၼႆႉ ၼင်ႈဢဝ်ၶႃၶတ်းၵၼ်ၼၼ်ႉၼႃႇ ၼင်ႈၶၢႆႇၶုတ်ႇ ဢဝ်ၶႃၶတ်းၵၼ် ၼင်ႈၽဵတ်ႉၼၼ်ႉၼႃႇ ၼင်ႈၽဵတ်ႉၼႆႉ ႁဝ်းမႃးၼင်ႈတြႃးတီႈလႂ် ႁဝ်းဝႃႈ ႁဝ်းယင်းၼင်ႈတီႈဢၼ်ၼိူဝ်တၢင်ႇၵွပ်ႇ တီႈမၼ်းဢူၼ်ႈဢူၼ်ႈၼႆႉၵွၼ်ႇ။ ၽြႃးပဵၼ်ၸဝ်ႈ တီႈၸႅင်ႈၺၢၼ်ႇႁၼ်ထမ်းၼႆႉ ဢမ်ႇၸႂ်ႈမီးတၢင်ႇၵွပ်ႇဢူၼ်ႈဢူၼ်ႈၸိူင်ႉၼႆၼႃႇ ပဵၼ်သင်ၼၼ်ႉၼႃႇ ပဵၼ်ယိူဝ်ႈယႃႈ ယိူဝ်ႈယႃႈသေၵေႃႈ မီးၵူၼ်းဢဝ်မႃးလူႇ မိူဝ်ႈႁူဝ်ၶမ်ႈဢႃႈ ဢဝ်မႃးလူႇၵေႃႈ ဢဝ်ယိူဝ်ႈယႃႈၼၼ်ႉၼႃႇ ဢဝ်မႃးၽူတ်းၽူတ်းၽူတ်းသေၵေႃႈ ဢဝ်မႃးႁဵတ်းပဵၼ်တၢင်ႇၵွပ်ႇ ပဵၼ်တီႈၼင်ႈ မၼ်းတူၺ်းၼႃႇ ၼႃႇၶႃႈ ၶဝ်ဝႃႈ ယိူဝ်ႈယႃႈၼႆႉ မၼ်းပဵၼ်လႅမ်ႈ ပဵၼ်လႅမ်ႈ ပဵၼ်တူၼ်ႈ ပဵၼ်တူၼ်ႈလူး။ ပေႃးၼင်ႈၵႂႃႇႁိုင် မၼ်းတေၸဵပ်းမႃးၵႃႈႁိုဝ်ၼႃႇ။ မၼ်းဢူၼ်ႈဢူၼ်ႈ မိူၼ်ၸိူင်ႉႁဝ်းၼင်ႈၼႆႉ။ ၵေႃႈလႄႈ ပေႃးဝႃႈမႃးၼင်ႈယဝ်ႉၼႆ တီႈလၢတ်ႈဝႆႉ ၼႂ်းပိုၼ်းၽြႃးပဵၼ်ၸဝ်ႈၵေႃႈ ပွၵ်ႈဝႃႈ တီႈၽြႃးပဵၼ်ၸဝ်ႈၼႆႉ မႆႈႁႅင်းၼႃႇ ဝႃႈ ထၢတ်ႈၾႆးၼႆႉႁႅင်းၼႃႇၼႆႉ မိူၼ်သင်ၼႆ မိူၼ်ဝႃႈ ၵူၼ်းသီႇၵေႃႉ မႃးယိပ်းၶႃ သွင်ၵေႃႉ ယိပ်းၶႅၼ်သွင်ၵေႃႉ သေၵေႃႈ ဢဝ်ယၢင်ႈၾႆးဝႃႈၼႃႇ ယၢင်ႈၾႆး သေၵေႃႈ မီးၼမ်ႉမၼ်းၼမ်ႉလိူင် ဢွၵ်ႇၸိုၵ်း လႆဢွၵ်ႇၸိုၵ်း ၸိုၵ်းၸိုၵ်း ၸိူင်ႉၼၼ်ၼႃႇ မၼ်းမႆႈ မၼ်းၸၢမ်း မၼ်းၸိူင်ႉၼၼ်ၼႃႇ။ ပိူဝ်ႈၵႃႈ ပုတ်ႉထၽြႃးပဵၼ်ၸဝ်ႈၵေႃႈ ဢမ်ႇယွမ်းဢမ်ႇၶျေႃႉ ၵွပ်ႈသင်ဢၼ်ၼႆ ၵွၼ်ႇတေၼင်ႈၼၼ်ႉ မီးဢထိထၢၼ်ႇဝႆႉ ပေႃးဝႃႈ သိုပ်ႇၼႆႉၵႂႃႇၼႆႉ လွင်ႈတႃႇတေပဵၼ်ၽြႃးၼႆႉ ႁဝ်းၸႃႉမႃးၵူႈမဵဝ်းဢႃႈ ဢမ်ႇမီးသင်သေလၢႆဢႃႈ။ သိုပ်ႇၼႆႉၵႂႃႇ ႁဝ်းတေဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ယဝ်ႉၵေႃႈတေၼင်ႈႁႃယူႇၼႂ်းတူဝ်ၼႆႉ ႁၼ်ယူႇၼႂ်းတူဝ်ႁဝ်းၼႆႉ ပႂ်ႉတူၺ်းယူႇၼႂ်းတူဝ်ႁဝ်းၼႆႉ သင်ၵိူတ်ႇၵေႃႈယွမ်းမၼ်းၼႃႈ တႃႇတိူင်းမၼ်းၼႃႈ လုပ်ႇၶႂ်ႈပုတ်းပုတ်း ဢဵၼ်ၶႂ်ႈၶၢတ်ႇၶၢတ်ႇ လိူတ်ႈၶႂ်ႈႁႅင်ႈႁႅင်ႈ တေဢမ်ႇလုၵ်ႉၶိုၼ်ႈၼႃႇဝႃႈ ဢမ်ႇယွမ်းလုၵ်ႉၶိုၼ်ႈၼႃႇ တေယွမ်းတၢႆ တီႈၼႆႈဢႃႈၼႆ ၽြႃးပဵၼ်ၸဝ်ႈ တင်ႈဢထိထၢၼ်ႇၸိူင်ႉၼၼ်ၼႃႇ။ ပေႃးၼင်ႈၵႂႃႇၸိူင်ႉၼၼ်ၵူၺ်း တေဝႃႈ မႆႈၵေႃႈမႆႈႁႅင်းၼႃႇ ၵတ်းၵေႃႈၵတ်းႁႅင်းၼႃႇ ဢမ်ႇမီး တေဝႃႈၼႃႇ ၽိုၵ်းၵျၢင်ႉၵမ်မႃး 6 ပီၼႃႇ ဢမ်ႇၺႃးဝေႇတၼႃႇ တုၵ်ႉၶ လိူတ်ႇမႆႈပဵင်းၼႆႉသေပွၵ်ႈၼႆ မိူၼ်ၸိူင်ႉၵူၼ်းယၢင်ႈၾႆးဢႃႈၼႃႇ ၵူၼ်းယၢင်ႈၾႆး။ ၽြႃးပဵၼ်ၸဝ်ႈၵေႃႈ ၼၼ်ႉၼႃႇ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ၵပ်ႉပ ယွမ်း မွပ်ႈ ယွမ်းၶျႃး ယွမ်း ဢမ်ႇပၼ် ဢမ်ႇဢဝ်ပဵၼ်ၶွင်ၵဝ်ဢႃႈၼႆ ဝူၼ်ႉဝၢင်းပႅတ်ႈပဵၼ် ၵေႃႈယဝ်ႉမၼ်းၼႃႇ ၵေႃႈတိူင်းမၼ်းၼႃႇ ယွမ်းတၢႆဢႃႈၼႆ။ ပေႃးၸႂ်ယွမ်းတင်းမူတ်းၼႆ ၸင်ႇဝႃႈ ၵိူတ်ႇပဵၼ်ၺၢၼ်ႇၼႃႇ ဢၼုတ်ႉတရသမ်ႇမႃႇသမ်ႇၽေႃးထိၺၢၼ်ႇ ၵိူတ်ႇၶိုၼ်ႈမႃးပဵၼ်ၸၼ်ႉ ၸၼ်ႉ ၸၼ်ႉ။ တေႃႇပေႃးဝႃႈ ၵၢင်ၼႂ်ၸဝ်ႉ မိူင်းပၢင်ႇလႅင်းသႂ်မႃးၼႆၵေႃႈ ပဵၼ်ပုတ်ႉထၸဝ်ႈၼႆ ဢၼုတ်ႉတရသမ်ႇမႃႇသမ်ႇၽေႃးထိၺၢၼ်ႇၵေႃႈ ၵိူတ်ႇၶိုၼ်ႈမႃးၼႆ။ ဢၼ်ၼၼ်ႉ ဢဝ်တၢင်းၶတ်းၸႂ်ပဵၼ်တီႈတင်ႈ ဢဝ်တုၵ်ႉၶတီႈၼႂ်းတူဝ်ၼၼ်ႉၼႃႇ ပဵၼ်တွၼ်ႈသွၼ် တွၼ်ႈႁဵၼ်း တွၼ်ႈတီႈဢၼ်ယိုၼ်ႈသူင်ႇ ထမ်းၼႆႉ တေယိုၼ်ႈသူင်ႇၼႃႇ ဢဝ်တုၵ်ႉၶၼႃႇ ပဵၼ်ယိုၼ်ႈသူင်ႇ။ ပေႃးယိုၼ်ႈသူင်ႇသင်မႃးၼႆ ႁဝ်းဝူၼ်ႉ ႁဝ်းတူၺ်း ဝၢင်းပဵၼ်ဢၼတ်ႉတ။ ၸဵပ်းယိုၼ်ႈသူင်ႇမႃး ႁဝ်းၵေႃႈဝူၼ်ႉဝၢင်းပဵၼ်ဢၼတ်ႉတ။ ၸႂ်ၽူင်ႉ ၸႂ်ပိဝ် ၸႂ်ဢမ်ႇလီ ဝူၼ်ႉသူင်ႇမႃးၼႆၵေႃႈ ႁဝ်းဝူၼ်ႉဝၢင်းပဵၼ်ဢၼတ်ႉတ။ ႁဝ်းလူဝ်ႇပႂ်ႉတူၺ်းႁႄၵေႃႈ ပေႃးဝူၼ်ႉဝၢင်းၵူၺ်း ႁဝ်းဢမ်ႇလူဝ်ႇႁဵတ်းသင်ၼႃႇ။ ၵၢၼ်ၶွင်ႁဝ်း ၵၢၼ်ၶွင်ၵူၼ်းၽိုၵ်း ပိင်ႇၺႃႇၼႆႉဝႃႈ ႁဝ်းလူဝ်ႇမီးမၢၵ်ႇတႃသွင်ၶွၼ်ၼႃႇ ပႂ်ႉတူၺ်းႁႄ လႄႈၵေႃႈဝူၼ်ႉဝၢင်း။ မိူၼ်ၸိူင်ႉၵူၼ်းႁဝ်း ၵူၼ်းတီႈၸွၼ်ႉဝၢင်းႁိူၼ်းၼၼ်ႉၼႃႇ တႃၵေႃႈတူၺ်းယူႇၼႃႇ သမ်ႇမႃႇတိတ်ႉထိ ႁၼ်ယူႇဝႃႈ မၼ်းမီးယိူဝ်ႈမီးယႃႈ မီးတီႈလီၸွၼ်ႉ ဢၼ်ၼၼ်ႉဝႃႈ သမ်ႇမႃႇတိတ်ႉထိ။ သမ်ႇမႃႇသင်ႇၵပ်ႉပ ပဵၼ်သဵမ် တီႈဢၼ်ၸွၼ်ႉယိူဝ်ႈယႃႈဢွၵ်ႇ ၽႅၵ်ႇ ၽႅၵ်ႇ ၽႅၵ်ႇတိၵ်းတိၵ်းဢႃႈ။ တေႃႇပေႃးဝႃႈ ယိူဝ်ႈယႃႈၼႂ်းဝၢင်းႁိူၼ်း သမ်ႉပေႃးၵဵင်ႇမူတ်း ၼၼ်ႉၵေႃႈ တူဝ်ယၢင်ႇတႅၵ်ႈမိူၼ်ဝႃႈ သမ်ႇမႃႇတိတ်ႉထိၼႆႉ ယၵ်ႉယဵမ်ႈတူၺ်းယူႇၼႃႇ။ သမ်ႇမႃႇသင်ႇၵပ်ႉပ ဢီႈသင်ပေႃႇၶိုၼ်ႈမႃးၵေႃႈ ပၢၵ်ႈပႅတ်ႈ ပေႇပႅတ်ႈ ဝၢင်းပႅတ်ႈ ဝူၼ်ႉပဵၼ်ဢၼတ်ႉတပႅတ်ႈတိၵ်းတိၵ်းၼႆႉ ပၢၵ်ႈၵႂႃႇတၢင်းၼႃႈတိၵ်းတိၵ်း။ ဢၼ်ၼၼ်ႉၸႃႉ တေႁွတ်ႈၵႂႃႇထိုင်ၼႆႉ တီႈဢမ်ႇမီးယိူဝ်ႈယႃႈၼၼ်ႉၼႃႇ ဝၢင်းႁိူၼ်းၵေႃႈ တီႈဢမ်ႇမီးယိူဝ်ႈယႃႈ။ ၼႂ်းၸႂ်ႁဝ်းၵေႃႈ ပေႃးဝၢင်းၵႂႃႇတိၵ်းတိၵ်းၼႆႉ မၼ်းၵေႃႈတေၵႂႃႇတီႈဢၼ်ဢမ်ႇမီးဢတ်ႉတၼႆႉ။ ဢတ်ႉတၼႆႉၵေႃႈ မၼ်းမီးၼမ်ၼႃႇ ၵႃႈၶဝ်ၼႃႇ ႁဝ်းထွမ်ႇထမ်း ၽႃႇသႃႇၶဝ် ၵူႈၵမ်းၵူႈၵမ်း ႁဝ်းၵေႃႈတေလႆႈႁၼ် တေလႆႈႁူႉဝႃႈ ၵႂႃႇလွႆးလွႆးၼႃႇ။ ၵမ်းလႄႈ ၶမ်ႈၶိုၼ်းၼႆႉၵေႃႈ ၵမ်းၵေႃႈတေမီး ၸၢႆးၼေႃႈ ၸၢႆးတူၺ်း ႁဝ်းဝႃႈႁဝ်းထွမ်ႇ ၼင်ႈႁႂ်ႈထွမ်ႇၵူႈဝၼ်းၵူႈဝၼ်းၼႃႇ ႁဝ်းတူၺ်းၽွင်ႈဢႃႈၼႃႇ တူၺ်းယဝ်ႉၵေႃႈထွမ်ႇ ယဝ်ႉၵေႃႈဝူၼ်ႉ ႁဝ်းမီး ႁႂ်ႈမၼ်းမီးဢယုင်ႇလၢႆမဵဝ်းဢိတ်းၼိုင်ႈၼႆႉ ၵေႃႈလႄႈ ၼင်ႈၵႂႃႇသေ 1 ၸူဝ်ႈမူင်းၼေႃႈ 1 ၸူဝ်ႈမူင်း ပေႃး 1 ၸူဝ်ႈမူင်းယဝ်ႉၼႆႉ ႁဝ်းၵေႃႈၸင်ႇၵွႆႈထွမ်ႇထမ်း တူၺ်း သလၢႆႉၶွင်ႁဝ်းထႅင်ႈၼႆႉ ၵၼ်ဝႃႈလႄႈ ၶၢဝ်းယၢမ်းမိူဝ်ႈလႂ်ၵေႃႈ ၼင်ႈၵႂႃႇ ၽိုၵ်းၵႂႃႇ တူၺ်းၵႂႃႇ။